ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ ဝၼ်းၵၼ်သိုပ်ႇလႆႈထွမ်ႇလွင်ႈဢၼ်ဝႃႈ ၽြႃးၸဝ်ႈယေႇသု ပဵၼ်ၽြႃးၸဝ်ႈၵႄႇၶျွတ်ႈ။ ပေႃးဝႃႈႁဝ်းၶႃႈ ယုမ်ႇမၢတ်ႈႁပ်ႉဢဝ်မၼ်းၸဝ်ႈ ဢဝ်သူပ်းဢဝ်လိၼ်ႉႁဝ်းၶႃႈ ယုမ်ႇမၢတ်ႈႁပ်ႉဢဝ်ၵူၺ်းဢမ်ႇၵႃး ဢဝ်တင်းႁူဝ်ၸႂ်ႁဝ်းၶႃႈ ယုမ်ႇမၢတ်ႈႁပ်ႉဢဝ်ဝႃႈၼႆၸိုင် ႁဝ်းၶႃႈတေဢမ်ႇႁွတ်ႈထိုင်တၢင်းလူႉတၢင်းလႅဝ် ႁဝ်းၶႃႈတေႁွတ်ႈထိုင်တၢင်းဢၼ်ၵတ်းယဵၼ်ၶျၢမ်းသႃႇၵူႈၵေႃႉ ဢၼ်ဝႃႈၼၼ်ႉၶႃႈ။ ပေႃးၽတ်းတူၺ်းၵၼ်ၼႂ်းၵျၢမ်းၸဝ်ႈမတ်ႉထႄး မၢႆ 10 ၶေႃႈ 32 တေႃႇ 33 ၼၼ်ႉၸိုင် ႁဝ်းၶႃႈတေလႆႈႁၼ် မီးဝႆႉဝႃႈ ၽူႈလႂ်သေဢမ်ႇဝႃႈ ၵေႃႉဢၼ်ႁပ်ႉတုင်းဢဝ်ၵဝ် ၵႃႈတီႈၽၢႆႇၼႃႈၵူၼ်းတင်းလၢႆၼၼ်ႉ ၵေႃႉၼၼ်ႉ ၵဝ်တၵ်းႁပ်ႉတုင်းဢဝ်မၼ်း ၵႃႈတီႈၽၢႆႇၼႃႈပေႃႈၵဝ် ဢၼ်မီးၵႃႈၼိူဝ်ၵၢင်ႁၢဝ်ပုၼ်ႉၼၼ်ႉဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ထဵင်ပႅတ်ႈၵဝ် ၽၢႆႇၼႃႈၵူၼ်းတင်းလၢႆၼၼ်ႉ ၵေႃႉၼၼ်ႉ ၵဝ်တၵ်းထဵင်ပႅတ်ႈမၼ်း ၵႃႈတီႈၽၢႆႇၼႃႈပေႃႈၵဝ် ဢၼ်မီးၵႃႈၼိူဝ်မိူင်းၵၢင်ႁၢဝ်ၼၼ်ႉဢေႃႈ ဝႃႈၼႆၶႃႈ။ ၼႆႉပဵၼ်ၵျၢမ်းတြႃးၽြႃးၸဝ်ႈယေႇသု မၼ်းၸဝ်ႈဝႃႈ ပေႃးဝႃႈႁဝ်းၶႃႈႁပ်ႉဢဝ်ၽြႃးၸဝ်ႈယေႇသု ဝႃႈၼႆၸိုင် ႁဝ်းၶႃႈတေပဵၼ်ၵူၼ်းမၼ်းၸဝ်ႈ လုၵ်ႈလၢင်းမၼ်းၸဝ်ႈ ႁဝ်းၶႃႈတေလႆႈႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇ မိူင်းၵၢင်ႁၢဝ်။ ပေႃးဝႃႈႁဝ်းၶႃႈထဵင်ပႅတ်ႈမၼ်းၸဝ်ႈ ဝႃႈၼႆၸိုင် ႁဝ်းၶႃႈမီးဢၶႂၢင်ႉ ဢၼ်တေလႆႈၵႂႃႇမိူင်းၵတ်းယဵၼ်ၶျၢမ်းသႃႇ မိူင်းၵၢင်ႁၢဝ်ၽြႃးပဵၼ်ၸဝ်ႈ ဝႃႈၼႆၵူၺ်းၶႃႈ။ ၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 9 ၶေႃႈ 38 ၼၼ်ႉၵေႃႈ မီးဝႆႉဝႃႈ ၵေႃႉၼၼ်ႉၵေႃႈ လဝ်ႈလၢတ်ႈဝႃႈ ၸဝ်ႈႁဝ်း ၵဝ်ၶႃႈယုမ်ႇမၢတ်ႈယူႇၶႃႈဢေႃႈ ဝႃႈၼင်ႇၼႆသေ ၶုပ်းမူပ်ႇၵူဝ်းၵွႆႇမၼ်းၸဝ်ႈဢေႃႈ ဝႃႈၼႆၶႃႈ။ ပေႃးႁဝ်းၶႃႈယုမ်ႇၼႆၵေႃႈ ႁဝ်းၶႃႈတေလႆႈၶုပ်းမူပ်ႇၵူဝ်းၵွႆႇ ၽြႃးၸဝ်ႈယေႇသုယူႇၶႃႈ။ ယုမ်ႇလၢႆလၢႆ ဢမ်ႇၸႂ်ႈၶႃႈၼေႃႈ။ ၼင်ႇႁိုဝ်ၶဝ်ၸိူဝ်းဢၼ်ယုမ်ႇမၢတ်ႈလုၵ်ႈၽြႃးပဵၼ်ၸဝ်ႈ တင်းသဵင်ႈတင်းလူင်ၼၼ်ႉ တၵ်းဢမ်ႇလႆႈႁွတ်ႈထိုင်တၢင်းလူႉတၢင်းလႅဝ်လႄႈ တၵ်းလႆႈဢသၢၵ်ႈထႃႇဝရႃႉၸိုင် ၽြႃးပဵၼ်ၸဝ်ႈ ႁၵ်ႉၵူၼ်းလေႃးၵီႇတင်းလၢႆ တေႃႇထိုင်ႁွတ်ႈထၢၼ်ႈပေႃး ၸုၼ်ႉပႅတ်ႈလုၵ်ႈၸဝ်ႈပႃးလဵဝ် ဢၼ်မီးတီႈမၼ်းၸဝ်ႈၼၼ်ႉဢေႃႈ။ ၽြႃးပဵၼ်ၸဝ်ႈပွႆႇၸႂ်ႉလုၵ်ႈၸဝ်ႈမႃး ၵႃႈၼႂ်းလေႃးၵႃႉၼႆႉ ႁႂ်ႈလႆႈမႃးၸီႇယၢင်ႇဢပျၢတ်ႈတီႈၵူၼ်းတင်းလၢႆ ဢမ်ႇၸႂ်ႈ။ ပွႆႇၸႂ်ႉမႃး ႁႂ်ႈၶဝ်ႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ် ၵွပ်ႈပိူဝ်ႈမၼ်းၸဝ်ႈဢေႃႈ။ ၵေႃႉဢၼ်ယုမ်ႇမၢတ်ႈလုၵ်ႈၸဝ်ႈၼၼ်ႉ ဢမ်ႇလႆႈၶၢမ်ႇတၢင်းဢၼ်ၸီႇယၢင်ႇဢပျၢတ်ႈ။ ၵေႃႉဢၼ်ဢမ်ႇယုမ်ႇမၢတ်ႈၼၼ်ႉ ပိူဝ်ႈဢမ်ႇယုမ်ႇမၢတ်ႈလုၵ်ႈၸဝ်ႈပႃးလဵဝ် ဢၼ်မီးၵႃႈတီႈၽြႃးပဵၼ်ၸဝ်ႈၼၼ်ႉလႄႈ ၸႃႉၸဵမ်ၶိင်ႇတေႃႈလဵဝ်ၼႆႉ လႆႈၶၢမ်ႇတၢင်းဢၼ်ၸီႇယၢင်ႇဢပျၢတ်ႈဢေႃႈ ဝႃႈၼႆၶႃႈ။ ၽြႃးၸဝ်ႈယေႇသု မၼ်းၸဝ်ႈ ၸွင်ႇလူင်းမႃးမိူင်းၵူၼ်းႁဝ်းၶႃႈ ႁႂ်ႈလႆႈမႃးၸႅတ်ႈသေ ၸီႇယၢင်ႇပၼ်တၢမ်ႇ ၵွပ်ႈပိူဝ်ႈဝူတ်ႈဢပျၢတ်ႈၵူၼ်း ဢမ်ႇၸႂ်ႈၶႃႈ။ မၼ်းၸဝ်ႈမႃး ႁႂ်ႈလႆႈမႃးၵႄႇသႄႇၶျွတ်ႈဢဝ်သူၸဝ်ႈႁဝ်းၶႃႈ ႁႂ်ႈလႆႈလွတ်ႈတၢမ်ႇဢပျၢတ်ႈၵူၺ်းၶႃႈယဝ်ႉဢေႃႈ။ မၼ်းၸဝ်ႈမႃး ႁႂ်ႈလႆႈပၼ်မင်ႇၵလႃႇၵႃႈတီႈၵူၼ်းလႄႈ ႁႂ်ႈၵူၼ်းလႆႈၵတ်းယဵၼ်ၶျၢမ်းသႃႇယူႇၶႃႈဢေႃႈ။ ၵေႃႉဢၼ်ယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသု တေဢမ်ႇလႆႈၶၢမ်ႇတၢင်းဢၼ်ၸီႇယၢင်ႇပၼ်တၢမ်ႇ ၵွပ်ႈပိူဝ်ႈဝူတ်ႈဢပျၢတ်ႈၸိူဝ်းၼၼ်ႉ တေလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ပွႆႇဝၢင်းၶၢင်းပၼ်ဝူတ်ႈဢပျၢတ်ႈ တင်းသဵင်ႈတင်းမူတ်းလႄႈ ႁႂ်ႈလႆႈၵတ်းယဵၼ်ၶျၢမ်းသႃႇၵူၺ်းၶႃႈယဝ်ႉဢေႃႈ။ ၵႃႈၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 3 ၶေႃႈ 36 ၼၼ်ႉၵေႃႈ မီးဝႆႉဝႃႈ ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသုၼၼ်ႉ လႆႈထႃႇဝရႃႉဢသၢၵ်ႈဢေႃႈ။ ၵေႃႉဢၼ်ဢမ်ႇယုမ်ႇမၢတ်ႈမၼ်းၸဝ်ႈၼၼ်ႉ ဢမ်ႇလႆႈထူပ်းဢသၢၵ်ႈ။ ၵႃႈၼႂ်းၵေႃႉၼၼ်ႉ တၢင်းၸႂ်မႆႈၶႆႈၸႃႉ ၽြႃးပဵၼ်ၸဝ်ႈယင်းတႄႇယူႇဢေႃႈ ဝႃႈၼႆၶႃႈ။ ပေႃးဝႃႈႁဝ်းၶႃႈ ယင်းဢမ်ႇႁပ်ႉဢမ်ႇဢဝ်ၼႆၵေႃႈ ဢမ်ႇၸၢင်ႈလႆႈၶႃႈၼေႃႈ။ ပေႃးႁဝ်းၶႃႈ ဢမ်ႇဢိင်ပိုင်ႈဢႃးၵူဝ်းမၼ်းၸဝ်ႈၼႆၵေႃႈ မၼ်းၸဝ်ႈၵေႃႈ ဢမ်ႇၸၢင်ႈၵႄႇသႄႇၶျွတ်ႈဢဝ်သူၸဝ်ႈႁဝ်းၶႃႈ။ ပိၵ်ႉသမ်ႉဝႃႈ တၢင်းၵႄႇၶျွတ်ႈမၼ်းၸဝ်ႈ တၢင်းႁၵ်ႉမႅတ်ႉတႃႇမင်ႇၵလႃႇမၼ်းၸဝ်ႈ မီးဝႆႉ ပၼ်ဝႆႉတီႈၵူၼ်းႁဝ်းၶႃႈ ၵူႈၵေႃႉသေတႃႉၵေႃႈ ၵေႃႉဢၼ်ႁပ်ႉ ၵေႃႉဢၼ်ဢဝ်ၼၼ်ႉၵူၺ်း ၸင်ႇတေလႆႈၶႃႈယဝ်ႉ။ ၵႃႈတီႈၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 5 ၶေႃႈ 24 ၼၼ်ႉၵေႃႈ မီးဝႆႉဝႃႈ ၵဝ်ဝႃႈတီႈသိုဝ်ႈတီႈၸႂ်တီႈသူၸမ်ႉ၊ ၵေႃႉဢၼ်ထွမ်ႇဢဝ်ၵႂၢမ်းၵဝ်လႄႈ ယုမ်ႇမၢတ်ႈၵေႃႉဢၼ်ပွႆႇၸႂ်ႉၵဝ်မႃးၼၼ်ႉ လႆႈထႃႇဝရႃႉဢသၢၵ်ႈလႄႈ ဢမ်ႇလႆႈၶၢမ်ႇတၢင်းဢၼ်ၸီႇယၢင်ႇဢပျၢတ်ႈ။ ပဵၼ်ၵေႃႉဢၼ်လုၵ်ႉၵႃႈတၢင်းတၢႆသေယဝ်ႉ ၶၢမ်ႈၵႂႃႇၵႃႈတီႈတၢင်းဢၼ်ဢသၢၵ်ႈလိပ်းၶိုၼ်းပုၼ်ႉဢေႃႈ ဝႃႈၼႆၶႃႈ။ ၼႆႉပဵၼ်ၽြႃးၸဝ်ႈယေႇသုဝႃႈ ပေႃးဝႃႈႁဝ်းၶႃႈယုမ်ႇမၢတ်ႈႁပ်ႉဢဝ်မၼ်းၸဝ်ႈၸိုင် မိူၼ်ၵၼ်တင်းယုမ်ႇမၢတ်ႈႁပ်ႉဢဝ်ၽြႃးပဵၼ်ၸဝ်ႈၶႃႈယဝ်ႉ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ ၸဝ်ႈယေႇသုၼႆႉ မၼ်းၸဝ်ႈပဵၼ်ၽြႃးၶႃႈ။ ၵေႃႉဢၼ်ဝႆႈမၼ်းၸဝ်ႈၵေႃႈ မိူၼ်ၼင်ႇဝႆႈၽြႃးၶႃႈ။ ၵေႃႉဢၼ်ၶၢမ်ႇဢဝ်မင်ႇၵလႃႇတၢင်းလီၵႃႈတီႈမၼ်းၸဝ်ႈၵေႃႈ မိူၼ်ၼင်ႇၶၢမ်ႇဢဝ်မင်ႇၵလႃႇတၢင်းလီၵႃႈတီႈၽြႃးပဵၼ်ၸဝ်ႈၶႃႈယဝ်ႉ။ ၵေႃႉဢၼ်ယုမ်ႇမၢတ်ႈႁပ်ႉဢဝ် ဢိင်ပိုင်ႈဢႃးၵူဝ်း ႁဵတ်းဝၢတ်ႈၵူဝ်းၵွႆၽြႃးၸဝ်ႈယေႇသု တေလႆႈထႃႇဝရႃႉဢသၢၵ်ႈဢၼ်ဝႃႈၼၼ်ႉ ဢသၢၵ်ႈဢၼ်ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ တေလႆႈၸမ်ၸႃႉၼိၵ်ႉၸႃႉထႃႇဝရႃႉ ၵႃႈတီႈမိူင်းၽုင်ၵၢင်ႁၢဝ်ၽြႃးပဵၼ်ၸဝ်ႈယူႇၶႃႈ။ ႁဝ်းၶႃႈယၢမ်ႈငိၼ်းၶႃႈၼေႃႈ ၵူၼ်းမၢင်ၵေႃႉ မီးတၢင်းဢၼ်လႅင်ၸႂ် ၵူဝ်ၸၢတ်ႈတေမႃး တေၵႂႃႇပဵၼ်ၸၢတ်ႈသင်၊ ၸၢတ်ႈတေမႃး ၵူဝ်ၵႂႃႇၵိူတ်ႇပဵၼ်မူပဵၼ်မႃ ပဵၼ်ၽီပဵၼ်ၽိူဝ်ႉ၊ ၵူဝ်ၵႂႃႇတုၵ်ႉၶယၢပ်ႇၸႂ် ၵွပ်ႈပိူဝ်ႈဢၵုသူဝ်ႇ ဢပျၢတ်ႈဝူတ်ႈ ဢၼ်လႆႈႁဵတ်း လႆႈၽိတ်း လႆႈပိူင်ႈ လႆႈပူၼ်ႉမႃးၸိူဝ်းၼၼ်ႉ ၸၢတ်ႈၼႃႈမႃး ဢမ်ႇလႆႈတမ်းၸႂ်။ မၢင်ၵေႃႉ လႆႈမီးတၢင်းဢၼ်သူးတွင်းလဝ်ႈယွၼ်း ၸၢတ်ႈၼႃႈ ႁႂ်ႈလႆႈၵႂႃႇႁွတ်ႈၵႂႃႇၽႅဝ် ႁႂ်ႈလႆႈပဵၼ်ၸၢတ်ႈဢၼ်လီ ၼႆၵေႃႈ ယၢမ်ႈငိၼ်းၶႃႈၼေႃႈ။ ပီႈၼွင်ႉၶဝ်ဢိူၺ်း၊ ၸူဝ်ႈၼႆႉၸၢတ်ႈၼႆႉ ႁဝ်းၶႃႈပဵၼ်ၸၢတ်ႈၵူၼ်း၊ ႁဝ်းၶႃႈၵိူတ်ႇမႃးပဵၼ်ၵူၼ်း၊ လႆႈမႃးယူႇ လႆႈမႃးသဝ်း လႆႈမႃးႁဵတ်း လႆႈမႃးသၢင်ႈ လႆႈမႃးဢသၢၵ်ႈလိပ်း၊ ႁဝ်းၶႃႈႁဵတ်းသင်မႃးၼႆၵေႃႈ ႁူႉႁၢင်ႈၽႂ်ႁၢင်ႈမၼ်းၼင်ႇၵဝ်ႇ။ တၢင်းလီမင်ႇၵလႃႇၵုသူဝ်ႇၼႆၵေႃႈ မီးၵႃႈႁိုဝ်ၼႆၵေႃႈ ႁူႉႁၢင်ႈၽႂ်ႁၢင်ႈမၼ်းၼင်ႇၵဝ်ႇ။ ဢမင်ႇၵလႃႇလူင် တၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈ မီးၵႃႈႁိုဝ် ၼမ်ၵႃႈႁိုဝ် ၼၵ်းၵႃႈႁိုဝ်ၼႆၵေႃႈ ႁူႉႁၢင်ႈၽႂ်ႁၢင်ႈမၼ်းၼင်ႇၵဝ်ႇ။ ပေႃးႁဝ်းၶႃႈတေလႆႈပဵၼ် ၸၢတ်ႈတေမႃး တေလႆႈၸွမ်းၵႃႈၼင်ႇဢၼ် မင်ႇၵလႃႇၵုသူဝ်ႇ ဢမ်ႇၼၼ်ၵေႃႈ ဢမင်ႇၵလႃႇဝူတ်ႈဢပျတ်ႈ ဝႃႈၼႆၸိုင် တေလႆႈၵႂႃႇလီလႆႈပဵၼ်ႁိုဝ် ဢမ်ႇၼၼ်ၵေႃႈ တေလႆႈၵႂႃႇတုၵ်ႉၶယၢပ်ႇၸႂ်ႁိုဝ်ၼႆၵေႃႈ ႁဝ်းၶႃႈတေႁူႉ လၢမ်းႁၢင်ႈၽႂ်ႁၢင်ႈမၼ်းလႆႈၼင်ႇၵဝ်ႇၶႃႈ။ ၵွပ်ႈပိူဝ်ႈၼႆ ၵူၼ်းတင်းၼမ်ၶႃႈၼေႃႈ မီးတၢင်းဢၼ်ၵူဝ် မႆႈၸႂ်ၶီၸႂ် ၵွပ်ႈပိူဝ်ႈဝႃႈ မင်ႇၵလႃႇၵုသူဝ်ႇၵေႃႈ ဢမ်ႇပေႃးမီး၊ တၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈၼႆၵေႃႈ ယင်းၼမ်သေ တၢင်းဢၼ်လီမင်ႇၵလႃႇ။ ၵွပ်ႈၼႆလႄႈ ၵူဝ်ၵႂႃႇပဵၼ်သေၸိူဝ်ႉသေမဵဝ်း ၸၢတ်ႈတေမႃး ဢမ်ႇပေႃးလႆႈတမ်းၸႂ်။ ၵူၺ်းၵႃႈ ပီႈၼွင်ႉၶဝ် ဝၼ်းမိူဝ်ႈၼႆႉ ၸိူဝ်းၼၼ်ႉ ႁဝ်းၶႃႈလႆႈထွမ်ႇငိၼ်းၵႂႃႇ ၸၢတ်ႈတေမႃး ၸၢတ်ႈၼႃႈဝႃႈၼၼ်ႉ ႁဝ်းၶႃႈဢမ်ႇလူဝ်ႇၵူဝ် ဢမ်ႇလူဝ်ႇမႆႈၸႂ်ၶီၸႂ်လႅင်ၸႂ်၊ ႁဝ်းၶႃႈတေလႆႈတမ်းၸႂ်။ ၵွပ်ႈပိူဝ်ႈဝႃႈ ၽြႃးၸဝ်ႈယေႇသု ပဵၼ်ၽြႃးၸဝ်ႈၵႄႇၶျွတ်ႈ၊ ႁဝ်းၶႃႈတေလႆႈႁွတ်ႈမိူင်းၵတ်းယဵၼ်ၶျၢမ်းသႃႇ ၵွပ်ႈပိူဝ်ႈၵျေးၸူးမႅတ်ႉတႃႇမၼ်းၸဝ်ႈၵူၺ်း။ ႁဝ်းၶႃႈဢမ်ႇလူဝ်ႇၵူဝ် ဢၼ်ဝႃႈတေၵႂႃႇၵိူတ်ႇပဵၼ်မူပဵၼ်မႃ ပဵၼ်ၽီပဵၼ်ၽိူဝ်ႉ တေၵႂႃႇတုၵ်ႉၶယၢပ်ႇၸႂ် ၸၢတ်ႈတေမႃး ဢၼ်ဝႃႈၼၼ်ႉၵေႃႈဢမ်ႇမီး။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး မၼ်းၸဝ်ႈလၢတ်ႈဝႆႉဝႃႈ ၸူဝ်ႈၵူၼ်းၸၢတ်ႈၵူၼ်းၼႆႉ မီးၸူဝ်ႈၼႆႉၸၢတ်ႈၼႆႉၵူၺ်း။ ၸၢတ်ႈတေမႃး ဢၼ်တေၵႂႃႇၵိူတ်ႇပဵၼ်ၵူၼ်းထႅင်ႈၼႆၵေႃႈဢမ်ႇမီး၊ တေၵႂႃႇၵိူတ်ႇပဵၼ်မူပဵၼ်မႃ ပဵၼ်ၼူၵ်ႉပဵၼ်ၼူ ပဵၼ်ၽီပဵၼ်ၽိူဝ်ႉၼႆၵေႃႈဢမ်ႇမီး။ ၶွၼ်ဝိၺိၺ်ႇၵူၼ်း ပေႃးဢွၵ်ႇသေတူဝ်ၵူၼ်းၸၢတ်ႈၼႆႉ ၸူဝ်ႈၼႆႉၵႂႃႇယဝ်ႉ တေလႆႈၵႂႃႇ သွင်သဵၼ်ႈသွင်တၢင်း သွင်တီႈသွင်ဢွင်ႈၵူၺ်းၶႃႈ။ သဵၼ်ႈတၢင်းဢွင်ႈတီႈဢၼ်ၼိုင်ႈ ပဵၼ်မိူင်းၵတ်းယဵၼ်ၶျၢမ်းသႃႇ မိူင်းၽြႃးပဵၼ်ၸဝ်ႈၶႃႈယဝ်ႉ။ သဵၼ်ႈတၢင်းဢွင်ႈတီႈဢၼ်ၼိုင်ႈတႄႉ ပဵၼ်တၢင်းဢၼ်ယၢပ်ႇၸႂ်တုၵ်ႉၶ ဢၼ်ဝႃႈမိူင်းငရၢႆးၼၼ်ႉၵူၺ်းၶႃႈ။ မိူင်းငရၢႆးၼၼ်ႉ ပဵၼ်ၵူၼ်းမီးဝူတ်ႈဢပျတ်ႈ ႁၢႆႉမိူၵ်ႈၸိူဝ်းၼၼ်ႉ တေလႆႈၵႂႃႇၶၢမ်ႈ။ မင်ႇၵလႃႇတၢင်းလီ ဢၼ်ဝႃႈမိူင်းၵတ်းယဵၼ်ၶျၢမ်းသႃႇ မိူင်းၵၢင်ႁၢဝ်ၼၼ်ႉ ပဵၼ်ၵူၼ်းဢၼ်ဢမ်ႇမီးဝူတ်ႈဢပျတ်ႈ ၵူၼ်းမူတ်းၸၢင်ႇ ၵူၼ်းသိုဝ်ႈတေႃႇ ၵူၼ်းလီၸိူဝ်းၼၼ်ႉ တေလႆႈၵႂႃႇ။ ၵူၺ်းၵႃႈ မိူၼ်ၼင်ႇႁဝ်းၶႃႈလၢတ်ႈၵႂႃႇ ႁဝ်းၶႃႈၼႆႉ မီးဝႆႉဝူတ်ႈဢပျတ်ႈလႄႈ တေၵႂႃႇၵႃႈတီႈလႂ်။ ဝူတ်ႈဢပျတ်ႈႁဝ်းၶႃႈၼၼ်ႉ ဢၼ်ႁဝ်းၶႃႈလႆႈႁဵတ်းၽိတ်းပူၼ်ႉၼိူဝ်မႃးၸိူဝ်းၼၼ်ႉ တေႁႂ်ႈႁဝ်းၵႂႃႇၶႃႈႁွတ်ႈလႆႈမိူင်းၵၢင်ႁၢဝ် ၵတ်းယဵၼ်ၶျၢမ်းသႃႇလႆႈယူႇႁိုဝ်၊ ဢမ်ႇၼၼ်ၵေႃႈ တေၵႂႃႇမိူင်းငရၢႆးႁိုဝ်။ ပဵၼ်တၢင်းဢၼ်ယၢပ်ႇၸႂ် မႆႈၸႂ်ၶီၸႂ်ၵေႃႈ လႆႈၵူဝ်တႄႉတႄႉၵဝ်ႇ။ ၵူၺ်းၵႃႈၶႃႈ ပီႈၼွင်ႉၶဝ်ဢိူၺ်း ဝၼ်းမိူဝ်ႈၼႆႉ ၽြႃးၸဝ်ႈယေႇသုဝႃႈ ယႃႇပေၵူဝ် ယႃႇပေမႆႈၸႂ်ၶီၸႂ်လႅင်ၸႂ် ပူၼ်ႉၸၢတ်ႈၼႃႈသေဢိတ်း။ ဢွၼ်ၵၼ်ယုမ်ႇမၢတ်ႈဢိင်ပိုင်ႈ ဢႃးၵူဝ်းမၼ်းၸဝ်ႈသေၵမ်း။ ႁဝ်းၶႃႈဢွၼ်ၵၼ်တွင်းပၢၼ်ႇ ဝူတ်ႈဢပျတ်ႈတၢင်းၽိတ်းႁဝ်းၶႃႈ တီႈမၼ်းၸဝ်ႈ။ ယွၼ်းသူးတွင်းႁႂ်ႈမၼ်းၸဝ်ႈဢီးလူ ပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈတင်းသဵင်ႈတင်းမူတ်း။ ယႃႇပေႁႂ်ႈလႆႈၵိုတ်း ယႃႇပေလႆႈၸႅၼ်ႇသင်။ မၼ်းၸဝ်ႈၼႆႉၵေႃႈ တေဢီးလူလႄႈ တေပွႆႇဝၢင်းၶၢင်းပၼ် ၵေႃႉဢၼ်ၶုၵ်းၸႂ်လႆႈ မႆႈၸႂ်လႆႈၼွင်ႇတႃႉ တွင်းပၢၼ်ႇမၼ်းၸဝ်ႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ၼင်ႇႁိုဝ်တေလႆႈတမ်းၸႂ်ပုၼ်ႈၸၢတ်ႈၼႃႈၵေႃႈ ႁဝ်းၶႃႈတေလႆႈယုမ်ႇမၢတ်ႈဢိင်ပိုင်ႈ ဢႃးၵူဝ်းၽြႃးၸဝ်ႈယေႇသု။ ႁဝ်းၶႃႈတေလႆႈႁဵတ်းဝတ်ႉၵူဝ်းၵွႆႇမၼ်းၸဝ်ႈ ၶၢမ်ႇႁဵတ်းတပႄးလုၵ်ႈလၢင်းမၼ်းၸဝ်ႈၼႆ မၼ်းၸဝ်ႈၼႆႉၵေႃႈ တေၶိုၼ်းၵႄႇသႄႇၶျွတ်ႈဢဝ် ၶွၼ်ဝိၺိၺ်ႇႁဝ်းၶႃႈလႄႈ ၸၢတ်ႈတေမႃးတႄႉ ဢမၢၼ်ႇၶၼ်ပဵၼ် တေလႆႈၵႂႃႇမိူင်းၵတ်းယဵၼ်ၶျၢမ်းသႃႇ မိူင်းၽြႃးပဵၼ်ၸဝ်ႈယူႇၶႃႈ။ ယႃႇပေၵူဝ်ၶႃႈယဝ်ႉ ပီႈၼွင်ႉၶဝ်ဢိူၺ်း။ ဢွၼ်ၵၼ်ယုမ်ႇမၢတ်ႈဢိင်ပိုင်ႈ ဢႃးၵူဝ်းၽြႃးၸဝ်ႈယေႇသုသေၵမ်းၶႃႈ။ ဢမ်ႇလူဝ်ႇမႆႈၸႂ် ၶီၸႂ် လႅင်ၸႂ် ပုၼ်ႈၸၢတ်ႈၼႃႈဢီႈသင်ၶႃႈယဝ်ႉ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။